မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တႄႉသဵင်ၵွၼ်ႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဢၢၼ်ႇၺႃးပပ်ႉ လေႃးၵၼီတိ လေႃးၵၼီတိ ဢၼ်ၸဝ်ႈသြႃႇၺႃႇၼ ၸဝ်ႈသြႃႇမိူင်းၼၢင်း တႅမ်ႈဝႆႉ။ ၶဝ်ၸဝ်ႈတႅမ်ႈမႃးၼႆႉ ပၢၼ်သိုပ်ႇပၢၼ် မီးယူႇ 11 ပွၵ်ႈဢေႃႈၶႃႈၼေႃႈ။ ပေႃႉသမ်ႉ ပေႃႉသမ်ႉၼႆႉ 11 ပွၵ်ႈဢေႃႈ။ ဢၢၼ်ႇၺႃး လွင်ႈသွၼ်လုၵ်ႈလၢင်းၼႆႉ လွင်ႈသွၼ်လုၵ်ႈလၢင်း ၵေႃႈတေဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ်။ ပေႃးႁဝ်းဝႃႈ လုၵ်ႈဢွၼ်ႇမိူဝ်ႈၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ၊ လုၵ်ႈဢွၼ်ႇ မိူဝ်ႈဝၼ်းသိုၼ်း မႃးပဵၼ်ၵူၼ်းလူင်ဝၼ်းမိူဝ်ႈၼႆႉ၊ လုၵ်ႈဢွၼ်ႇမိူဝ်ႈၼႆႉ တေပဵၼ်ၵူၼ်းလူင်ဝၼ်းမိူဝ်းၼႃႈ။ ၶေႃႈၵႂၢမ်းဢၼ်တႅမ်ႈဝႆႉၼႂ်းလေႃးၵၼီတိၼႆႉ ၶႅမ်ႉတႄႉၶႃႈ။ ဝႃႈၸိူင်ႉၼႆၶႃႈ။ တွၵ်ႇၸုမ်ႈ တွၵ်ႇတၼ်းသိၵ်ႈ ၼႃႇၶႃႈၼေႃႈ၊ တွၵ်ႇၸုမ်ႈ တွၵ်ႇတၼ်းသိၵ်ႈ၊ မၢင်တီႈၵေႃႈဝႃႈ တွၵ်ႇၸုမ်ႈ၊ မၢင်တီႈၵေႃႈဝႃႈ တွၵ်ႇတၼ်းသိၵ်ႈ။ ဢၼ်ၵူၼ်းႁဝ်းၵႆႉလႆႈဝႃႈ ပိူၼ်ႈတွၵ်ႇတၼ်းသိၵ်ႈမၼ်းမႃးယဝ်ႉယိူင်ႈ ဝႃႈၸိူင်ႉၼႆဝႃႈ။ လုင်းသြႃႇလႆႈမႃးဢၢၼ်ႇၼႂ်းလေႃးၵၼီတိ ဢၼ်ၼႆႉ သြႃႇၼႆႉ သြႃႇႁဝ်းၵေႃႉၼႆႉ တႅမ်ႈဝႆႉဝႃႈ လၢတ်ႈၼႄဝႃႈ ၵူၼ်းႁဝ်းၶႃႈ ၵွပ်ႈပိူဝ်ႈဝႃႈ မိူဝ်ႈၵေႃႉလဵၵ်ႉၼႆႉ ပေႃႈမႄႈႁဝ်း မီးတူဝ်ထူပ်းၸိူင်ႉႁိုဝ် ၵေႃႈဢဝ်ၸိူင်ႉၼၼ်သွၼ်ပၼ်လုၵ်ႈလၢင်း။ ပေႃႈမႄႈႁဝ်း ၵူဝ်ၸိူင်ႉႁိုဝ် ၵေႃႈဢဝ်တၢင်းၵူဝ်ၼၼ်ႉ လၢတ်ႈၼႄလုၵ်ႈလၢင်း။ ပေႃႈမႄႈႁဝ်း ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၵေႃႈ ဢဝ်တၢင်းၶႂ်ႈပဵၼ်ပေႃႈမႄႈၼၼ်ႉ တဵၵ်းယဵတ်ႈပၼ်လုၵ်ႈလၢင်း။ ဢၵျၢင်ႉပေႃႈမႄႈပဵၼ်ၸိူင်ႉႁိုဝ်ၵေႃႈ တဵၵ်းတဵင်ယဵတ်ႈသႂ်ႇပၼ်လုၵ်ႈလၢင်း။ တၢင်းယၢမ်ႈပေႃႈမႄႈ ဢၵျိူၵ်ႈပေႃႈမႄႈ လႄႈ ၵႂၢမ်းသင်ႇသွၼ်ပေႃႈမႄႈၼၼ်ႉ တဵၵ်းယဵတ်ႈသႂ်ႇပၼ်လုၵ်ႈဢွၼ်ႇဝႆႉ ၸဵမ်မိူဝ်ႈၵေႃႉလဵၵ်ႉယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈၸိုဝ်ႈဝႃႈ ပေႃႈမႄႈတွၵ်ႇတၼ်းသိၵ်ႈဝႆႉပၼ်၊ ဢမ်ႇၼၼ်ၵေႃႈ ပေႃႈမႄႈတွၵ်ႇၸုမ်ႈဝႆႉပၼ်ယဝ်ႉ။ မၢင်ၵေႃႉဝႃႈ ၽီတွၵ်ႇတၼ်းသိၵ်ႈမႃး၊ မၢင်ၵေႃႉဝႃႈ ၽီတွၵ်ႇၸုမ်ႈဝႆႉယဝ်ႉလႃႈ။ ဢၼ်ဝႃႈၼၼ်ႉ တီႈပွင်ႇမၼ်းၵေႃႈ ပွင်ႇဝႃႈ ပေႃႈမႄႈသြႃႇၵေႃႉဢွၼ်တၢင်းသုတ်း လႆႈတဵၵ်းယဵတ်ႈဢဝ် တၢင်းႁၼ်ၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇ ဢၵျၢင်ႉၸဝ်ႈၵဝ်ႇသေ ယဵတ်ႈသႂ်ႇဝႆႉပၼ်ၼႂ်းၵွၵ်းႁူဝ်လုၵ်ႈဢွၼ်ႇ လႄႈ လုၵ်ႈဢွၼ်ႇၸိူဝ်းၼႆႉ ပေႃးၶဝ်ၵေႃႉယႂ်ႇမႃး ၶဝ်ၵေႃႈလႆႈၶၢမ်ႇတၢမ်ႇ ဢၼ်လႆႈတဵၵ်းယဵတ်ႈသႂ်ႇဝႆႉ။ လုၵ်ႈဢွၼ်ႇၸၢင်ႈပဵၼ်ၵူၼ်းၶီႈဢၢႆ၊ လုၵ်ႈဢွၼ်ႇၸၢင်ႈပဵၼ်ၵူၼ်းၶီႈၵူဝ်၊ လုၵ်ႈဢွၼ်ႇၸၢင်ႈပဵၼ်ၵူၼ်း ဢၼ်ဢမ်ႇပေႉတူဝ် ဢမ်ႇႁတ်းဢမ်ႇႁၢၼ် ၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၽူႈလဵင်ႉလူလုမ်းလႃး ၵေႃႉထီႉၼိုင်ႈ လႆႈတဵၵ်းယဵတ်ႈသႂ်ႇပၼ်မႃး တၢင်းသင်ႇသွၼ် ပဵၼ်ႁိုဝ်ၵေႃႈ ပဵၼ်ၼၼ်ၵူၺ်း။ ၵူၼ်းဢၼ်ၽၢႆႇဝိၸႆးၶဝ် ထတ်းသၢင်ဝႃႈ လုၵ်ႈဢွၼ်ႇၼႆႉ ဢမ်ႇလူဝ်ႇတဵၵ်းတဵင်ၶဝ် ဢမ်ႇလူဝ်ႇၸႂ်ႉၶဝ် လူဝ်ႇလႆႈတူၺ်းႁေ ပၼ်ႁႅင်းၸႂ်ၶဝ် လၢတ်ႈၼႄၶဝ် တီႈပွင်ႇမၼ်း ဢၼ်ၼႆႉပေႃးႁဵတ်းပဵၼ်ၸိူင်ႉၼႆ ဢၼ်ၼႆႉပေႃးႁဵတ်းပဵၼ်ၸိူင်ႉၼႆ သပ်းလႅင်းၼႄၶဝ် သၢင်းလၢင်းၼႄၶဝ် ႁႂ်ႈၶဝ်လႆႈႁူႉဝႆႉဝႃႈ ပေႃးႁဵတ်းၸိူင်ႉၼႆ တေပဵၼ်ၸိူင်ႉၼႆ ပေႃးႁဵတ်းၸိူင်ႉၼႆ တေပဵၼ်မႃးၸိူင်ႉၼႆၼႆ ၸွႆႈသပ်းလႅင်းၼႄၶဝ် တီႈပွင်ႇမၼ်း ႁႂ်ႈၶဝ်လႆႈႁူႉဝႆႉ။ လုၵ်ႈဢွၼ်ႇၼႆႉ ႁဝ်းလူဝ်ႇဢၢမ်း ႁဝ်းလူဝ်ႇယုၵ်ႉယွင်ႈ ႁဝ်းလူဝ်ႇပၼ်ႁႅင်းၸႂ် ဢၼ်ၶဝ်ဝႃႇသၼႃႇပႃး ဢၼ်ၶဝ်ၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ၼၼ်ႉပွင်ႇဝႃႈ ပႃႇရမီႇၶဝ်ပႃးမႃး မၢင်ၵေႃႉ ၵျိူၵ်ႈတႅမ်ႈႁၢင်ႈ မၢင်ၵေႃႉ ၵျိူၵ်ႈႁွင်ႉၵႂၢမ်း မၢင်ၵေႃႉ ၵျိူၵ်ႈႁဵတ်းလွင်ႈလၢၵ်ႇလၢၵ်ႇလၢႆးလၢႆး ၸိူဝ်းၼႆႉ လီယုၵ်ႉယွင်ႈပၼ်ႁႅင်းၸႂ်ၶဝ် ႁႂ်ႈၶဝ်သိုပ်ႇႁဵတ်း ပဵၼ်ၵၢၼ်တေႃႇယွတ်ႈပၢႆးပိင်ႇၺႃႇၶဝ်။ သင်ဝႃႈႁဝ်းဢမ်ႇတဵၵ်းတဵင်ၶဝ် ႁဝ်းဢမ်ႇဢဝ်ဢလူဝ်ႇႁဝ်း တၢင်းၵျိူၵ်ႈႁဝ်း ယဵတ်ႈသႂ်ႇႁူဝ်ၶဝ်ၸိုင် ၶဝ်ၸၢင်ႈပဵၼ်ၵူၼ်းၽိသဵတ်ႇ ဢၼ်ႁဝ်းဝူၼ်ႉဢမ်ႇလႆႈ ဢၼ်ႁဝ်းဝူၼ်ႉဢမ်ႇၶိုတ်း ၶဝ်ၸၢင်ႈဝူၼ်ႉလႆႈ ၶဝ်ၸၢင်ႈဝူၼ်ႉၶိုတ်း ႁေလႄႈပဵၼ်မႃး ၵူၼ်းၽိသဵတ်ႇ ဢၼ်ဝႃႈၼၼ်ႉယဝ်ႉ။ ၵူၼ်းၽိသဵတ်ႇ ဢၼ်ဝႃႈၼၼ်ႉ မိူၼ်ၼင်ႇ ၵူၼ်းဢၼ်ႁဵတ်းဢွၵ်ႇမႃး ၶွမ်ႇပိဝ်ႇတႃႇ ဢမ်ႇၼၼ်ၵေႃႈ ၵူၼ်းႁဵတ်းဢွၵ်ႇမႃးၽူင်း ၵူၼ်းႁဵတ်းဢွၵ်ႇမႃး ၶိူင်ႈၸႂ်ႉၾႆးၾႃႉ ထႅၵ်ႉၼူဝ်ႇလူဝ်ႇၵျီႇ ၵူႈမဵဝ်းမဵဝ်းၼႆႉ ၶဝ်ၸဝ်ႈၸိူဝ်းၼႆႉ လႆႈဝႃႈၵူၼ်းၽိသဵတ်ႇယဝ်ႉ။ ၵွပ်ႈပိူဝ်ႈဝႃႈ ပၢၼ်ပေႃႈပၢၼ်မႄႈ ယင်းဢမ်ႇမေႃ ၵူၼ်းမိူဝ်ႈၵွၼ်ႇ ယင်းဢမ်ႇမေႃ ပေႃးထိုင်ပၢၼ်ၶဝ်မႃး ၶဝ်ၵေႃႈ ၸဵၼ်းၸႃးဝူၼ်ႉသေ ႁဵတ်းၶူင်သၢင်ႈဢွၵ်ႇမႃးလႄႈ တေႃႇယွတ်ႈသိုပ်ႇပဵၼ်မႃး သမ်ႉပေႃးဢွင်ႇပဵၼ် ၶွမ်ႇပိဝ်ႇတႃႇ ဢမ်ႇၼၼ်ၵေႃႈ ပဵၼ်ၽူင်း ဢၼ်ႁဝ်းလႆႈၸႂ်ႉယူႇဝၼ်းၼႆႉ။ ႁဝ်းတေသင်ႇသွၼ်လုၵ်ႈဢွၼ်ႇၼႆႉ ဢမ်ႇလူဝ်ႇဢဝ်ဢၵျၢင်ႉႁဝ်း ဢမ်ႇလူဝ်ႇဢဝ်တၢင်းယၢမ်ႈႁဝ်း ယဵတ်ႈသႂ်ႇပၼ်လုၵ်ႈဢွၼ်ႇ။ ႁဝ်းဢမ်ႇလူဝ်ႇတဵၵ်းတဵင်ၶဝ် ၸႂ်ႉၶဝ်ႁဵတ်းၸိူင်ႉၼၼ်ၸိူင်ႉၼႆလႃးလႃး။ ႁဝ်းလူဝ်ႇတူၺ်းၸွမ်းသေလႄႈ သပ်းလႅင်း ႁႂ်ႈၶဝ်လႆႈႁူႉတီႈပွင်ႇမၼ်း။ ပေႃးၶဝ်လႆႈႁူႉတီႈပွင်ႇမၼ်း ၶဝ်တေၸၢင်ႈ တတ်းသဵၼ်ႈၸႂ်ၵေႃႉလဵဝ်သေ ႁဵတ်းၵၢၼ်ဢၼ်ၶဝ်ဝႃႇသၼႃႇပႃးၼၼ်ႉၵႂႃႇ။ ၵူၼ်းၵတ်ႉ ၵူၼ်းၶႅၼ်ႇ ဢၼ်ဝႃႈၼၼ်ႉ ၵွပ်ႈၶဝ်မီးတၢင်းႁတ်းႁၢၼ် ပႃးၵိူတ်ႇမႃးလႄႈ မၢင်မဵဝ်းၸိုင် ႁဝ်းဝူၼ်ႉဢမ်ႇမႅၼ်ႈ ၶဝ်ၵေႃႈဝူၼ်ႉမႅၼ်ႈ၊ ႁဝ်းဝူၼ်ႉဢမ်ႇထိုင် ၶဝ်ၵေႃႈဝူၼ်ႉထိုင်လႆႈ။ ၵွပ်ႈပိူဝ်ႈတၢင်းႁတ်းႁၢၼ် ၼမ်ႉၵတ်ႉတၢင်းၶႅၼ်ႇပိင်ႇၺႃႇ ၼႂ်းဢွၵ်းဢေႃၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သြႃႇ ပေႃႈမႄႈ ၵူၼ်းလူင် ၸိူဝ်းဢၼ်လႆႈလဵင်ႉလုၵ်ႈဝၼ်းယူႇ လဵင်ႉလုၵ်ႈလၢင်းယူႇဝၼ်းမိူဝ်ႈၼႆႉ ႁႂ်ႈပၼ်ႁႅင်းလုၵ်ႈဢွၼ်ႇ ႁဵတ်းၸွမ်းၼင်ႇ ဢၼ်မဵဝ်းၶဝ်ၵျိူၵ်ႈ လႄႈ ၸီႉၼႄလၢတ်ႈၼႄသဵၼ်ႈတၢင်းမၢၼ်ႇမႅၼ်ႈၶဝ် လွင်ႈၽွၼ်းလီၽွၼ်းၸႃႉ လွင်ႈၽိတ်းလွင်ႈထုၵ်ႇ ႁႂ်ႈၶဝ်လႆႈႁူႉဝႆႉၼၼ်ႉ ၸႃႉလီလိူဝ် တေလႆႈလီလိူဝ်ပိူၼ်ႈ။ ၵူၼ်းႁဝ်းၶႃႈ ၶီႇသပိၼ်းပွၵ်ႈလဵဝ် ဢမ်ႇမီးၽႂ်ပဵၼ်လေႃႈ။ ၵူၼ်းႁဝ်းၶႃႈ ၽိုၵ်းလူတ်ႉပွၵ်ႈလဵဝ်ၵေႃႈ ဢမ်ႇမီးၽႂ်ပဵၼ်။ လွင်ႈလူမ်ႉလွင်ႈလုၵ်ႉ ဢၼ်ၼၼ်ႉပဵၼ်တွၼ်ႈသွၼ်ၵူၼ်းႁဝ်း။ သင်ဝႃႈ ၽိုၵ်းလႅၼ်ႈၽိုၵ်းပႆလႄႈလူမ်ႉၸိုင် ႁႂ်ႈလုၵ်ႉသိုပ်ႇလႅၼ်ႈထႅင်ႈ။ မိူဝ်းၼႃႈမႃး တေပဵၼ်ၵူၼ်းလႅၼ်ႈလႅတ်း လႅၼ်ႈဝႆးၵူၺ်း။ ၵူၼ်းၶီႇသပိၼ်းၵေႃႈမိူၼ်ၵၼ်။ ၶီႇသပိၼ်းလူမ်ႉယဝ်ႉ ပေႃးၵူဝ်ဢမ်ႇႁတ်းၽိုၵ်းၶီႇထႅင်ႈၼႆၵေႃႈ တေဢမ်ႇမေႃတေႃႇၸူဝ်ႈသၢၵ်ႈ။ ႁဝ်းလူဝ်ႇၶိုၼ်းလုၵ်ႉၶီႇထႅင်ႈ၊ လူမ်ႉယဝ်ႉ ၶိုၼ်းလုၵ်ႉၶီႇထႅင်ႈ။ ပေႃးႁိုင်မႃး ႁဝ်းၵေႃႈတေပဵၼ်ၵူၼ်းၶီႇသပိၼ်းလႅတ်းမိူၼ်ပိူၼ်ႈလႆႈ။ ပၢႆးဝူၼ်ႉႁဝ်းၵေႃႈမိူၼ်ၵၼ်။ ပေႃးႁဝ်းလႆႈဝူၼ်ႉၼမ်ၼမ် မၼ်းၵေႃႈလႅတ်းမႃးတိၵ်းတိၵ်း၊ မၼ်းၵေႃႈႁတ်းႁၢၼ်မႃးတိၵ်းတိၵ်း၊ မၼ်းၵေႃႈၸႅမ်ႇသႂ်ၸိုၼ်ႈသႂ်မႃးတိၵ်းတိၵ်း။ ပၢႆးဝူၼ်ႉၵူၼ်းႁဝ်းၼၼ်ႉ မိူၼ်မၢၵ်ႇႁိၼ်လပ်ႉၽႃႉ၊ ၽႃႉၼၼ်ႉ တင်းမၢၵ်ႇႁိၼ် ပေႃးလပ်ႉၵၼ်ၶိုၵ်ႉၵၼ်ယူႇတိၵ်းတိၵ်းၸိုင် ၽႃႉတေၽၢႆ။ ၵွၵ်းႁူဝ်ၵူၼ်းႁဝ်းၵေႃႈ ပေႃးလႆႈၽတ်ႉထၼႃး ဝူၼ်ႉယူႇတိၵ်းတိၵ်းၸိုင် ဢၼ်ၶႂ်ႈႁဵတ်းၶႂ်ႈသၢင်ႈၼၼ်ႉ လၢႆးမိုဝ်း ႁွႆးမိုဝ်း ၽီမိုဝ်း ၼမ်ႉမိုဝ်း တေၶႅမ်ႉတွၼ်းလိူဝ်ၵဝ်ႇ ၵူႈလွင်ႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလဵင်ႉလုၵ်ႈဢွၼ်ႇဝၼ်းမိူဝ်ႈၼႆႉ လူဝ်ႇလႆႈဢဝ်လၢႆးမႂ်ႇ ယုၵ်ႉယွင်ႈၶဝ် ပၼ်ႁႅင်းၶဝ် ဢွၼ်ပႆသဵၼ်ႈတၢင်းမၢၼ်ႇမႅၼ်ႈ ၸီႉၼႄလွင်ႈၽိတ်းလွင်ႈထုၵ်ႇ ႁဵတ်ႇလႄႈၽူၼ် ၸီႉၼႄလွင်ႈတၢင်းၶဝ် မဵဝ်းၼႆႉပေႃးႁဵတ်း တေပဵၼ်မႃးၸိူင်ႉၼႆ မဵဝ်းၼႆႉပေႃးႁဵတ်းယဝ်ႉ တေလႆႈမႃးၸိူင်ႉၼႆၼႆ ၸီႉၼႄလႆႈယူႇ သဵၼ်ႈတၢင်းဢၼ်ၽိတ်းလႄႈဢၼ်ထုၵ်ႇ ၽွၼ်းလီလႄႈၽွၼ်းၸႃႉၼၼ်ႉ။ ၵူၺ်းၵႃႈ ဢၼ်ဢမ်ႇထုၵ်ႇမႅၼ်ႈၼႆႉ လွင်ႈဢၼ်တဵၵ်းတဵင်လုၵ်ႈဢွၼ်ႇ တဵၵ်းၸႂ်ႉလုၵ်ႈဢွၼ်ႇ ဢဝ်ဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇ ယဵတ်ႈသႂ်ႇႁူဝ်လုၵ်ႈဢွၼ်ႇ ၸႂ်ႉလုၵ်ႈဢွၼ်ႇႁဵတ်းၸွမ်း ၸိူဝ်းၼၼ်ႉတႄႉ ဢမ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ လွင်ႈတူဝ်ထူပ်းၸဝ်ႈၵဝ်ႇ မိူဝ်ႈပူၼ်ႉမႃးၼၼ်ႉ ပဵၼ်ပၢၼ်ၵဝ်ႇ ဢမ်ႇၶိုတ်းၵၢပ်ႈယဝ်ႉ။ လုၵ်ႈဢွၼ်ႇဝၼ်းမိူဝ်ႈၼႆႉ ပဵၼ်ၵၢပ်ႈပၢၼ်မႂ်ႇ၊ ၵၢပ်ႈပၢၼ်ပိူၼ်ႈၸႂ်ႉ IT ထႅၵ်ႉၼူဝ်ႇလူဝ်ႇၵျီႇ၊ ၵၢပ်ႈပၢၼ်ပိူၼ်ႈၸႂ်ႉၾႆးၾႃႉ သၢင်ႈၽဝၸၢတ်ႈပၢၼ် တႃႇၶိုၼ်ႈယႂ်ႇမႂ်ႇသုင်။ ၵၢၼ်မၢၵ်ႈမီးဝၼ်းမိူဝ်ႈၼႆႉ ပိူၼ်ႈတေၼင်ႈတီႈလဵဝ်သေလႄႈ ဢဝ်ငိုၼ်းလႆမႃးၸူး ငိုၼ်းတေလႆမႃးၸူးၵူၺ်း။ မိူဝ်ႈၵွၼ်ႇ ပိူၼ်ႈလႆႈဢဝ်ဢဵၼ်ႁႅင်း တေႃႇသူႈတိုၵ်းတေႃး ႁဵတ်းသၢင်ႈ ၶတ်းၸႂ် ၸင်ႇၵွႆႈပဵၼ်ၽူႈဢွၼ်ႁူဝ်လႄႈ ပဵၼ်ၽူႈမၢၵ်ႈမီး။ ၵူၺ်းၵႃႈ ၵူၼ်းမိူဝ်ႈလဵဝ်ၸမ်ႉ ၸႂ်ႉၶိူင်ႈၸႂ်ႉၾႆးၾႃႉ ဢၼ်ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ သေလႄႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၽူႈၵွၼ်း ႁူင်းငၢၼ်းလူင် လႄႈ ပဵၼ်ၽူႈဢုပ်ႉၽုင် လုၵ်ႈၼွင်ႉတပႄးတင်းၼမ်ၵေႃႈ မီးမႃးတင်းၼမ်ယဝ်ႉ။ ၵူၼ်းမီးမိူဝ်ႈၼႆႉ မီးငၢႆႈ မီးဝႆး လိူဝ်ၵူႈပွၵ်ႈတႄႉတႄႉ ဢၼ်ဝႃႈၼၼ်ယဝ်ႉ။ ပၢၼ်မိူဝ်ႈၵွၼ်ႇ လႄႈ ပၢၼ်မိူဝ်ႈလဵဝ် မၼ်းၵေႃႈဢမ်ႇမိူၼ်ၵၼ်ယဝ်ႉ။ လႅၵ်ႈလၢႆႈ ပၢႆးသွၼ် တွၼ်ႈတႃႇႁဝ်းတေသွၼ်ပၼ်လုၵ်ႈဢွၼ်ႇသေ ဢဝ်လွၵ်းလၢႆးပၢၼ်မႂ်ႇ လွၵ်းလၢႆးၶိုတ်းၵၢပ်ႈ ပၼ်ႁႅင်းၶဝ် ယုၵ်ႉယွင်ႈၶဝ် ၸီႉၼႄလွင်ႈၽိတ်းလွင်ႈထုၵ်ႇၶဝ်ၸွမ်းၵၼ်ၵႂႃႇ ႁဵတ်းၼႆႁဵတ်းၵေႃႉၶဝ်ၵႂႃႇ ၸင်ႇတေထုၵ်ႇမႅၼ်ႈ။ ဝၼ်းၼိုင်ႈမႃး ႁဝ်းၸၢင်ႈလႆႈ ၵူၼ်းၽိသဵတ်ႇ ၵူၼ်းလႅတ်း ၵူၼ်းလၵ်း ၵူၼ်းႁတ်းႁၢၼ် ဢၼ်ဝႃႈၼၼ်ယဝ်ႉ။ ၶႅမ်ႉၶႃႈၼေႃႈ။ ဢၼ်ၼႆႉမီးၼႂ်းလေႃးၵၼီႇတိၶႃႈ။ ဢၢၼ်ႇၺႃးၶေႃႈၵႂၢမ်း ၶႅမ်ႉၶႅမ်ႉ ဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်။ မီးပီႈၼွင်ႉမႃးထၢမ်မၢႆၾူင်းႁႃႉ လႆႈဢေႃႈ ထၢမ်မၢႆၾူင်း။ မၢႆၾူင်း 0815895879 ဢၼ်ၼႆႉမၼ်းလီၶႃႈ မၼ်းမီး 81 0617143688 ဢၼ်ၼႆႉလီၶႃႈဢေႃႈ။ မၢႆၾူင်းၼႆႉ မီး ၶႃႈတေလၢတ်ႈၼႄ ၶႃႈတေလၢတ်ႈၼႄသူၸဝ်ႈ ပေႃးသူၸဝ်ႈၶႂ်ႈလႆႈမၢႆၾူင်းလီလီၼႃႇ ပေႃးၶႂ်ႈလႆႈမၢႆၾူင်းလီလီ သိုဝ်ႉတီႈလုင်းသြႃႇလၢတ်ႈၼႆႉ 1551 2442 3663 4664 5665 9669 7887 2882။ ပေႃးသူၸဝ်ႈသိုဝ်ႉၸိူင်ႉၼႆၸိုင် သူၸဝ်ႈမီးငိုၼ်းၼမ်လိူဝ်ၵဝ်ႇၼႃႇ မီးငိုၼ်းၼမ်လိူဝ်ၵဝ်ႇ။ ႁဵတ်းသင်လႄႈ မၢႆၾူင်းၼႆႉ ပၼ်ၽွၼ်းလီၵူၼ်းႁဝ်းၼႆ ၵွပ်ႈပိူဝ်ႈဝႃႈ မၢႆၾူင်းၼႆႉ မၼ်းပဵၼ် ပိူၼ်ႈၸႂ်ႉၾႆးၾႃႉ ပိူၼ်ႈၸႂ်ႉၾႆးၾႃႉ ပေႃးၾႆးၾႃႉမႃးၸပ်းၽႂ်ၼႆ ထၢတ်ႈမႄႈလဵၵ်းၼၼ်ႉ မၼ်းတေၶဝ်ႈၵႂႃႇႁပ်ႉႁူႉတီႈဢွၵ်းဢေႃႁဝ်း ဢွၵ်းဢေႃၵူၼ်းႁဝ်းလႄႈ တင်းထၢတ်ႈၼႂ်းလေႃးၵၼႆႉ မၼ်းႁပ်ႉႁူႉၵၼ်လႆႈ မၼ်းႁပ်ႉႁူႉၵၼ်လႆႈ။ ၵေႃႈမိူၼ်ၸိူင်ႉႁိုဝ်ၼႆ ပေႃးသူၸဝ်ႈၶႂ်ႈႁူႉဝႃႈ မိူၼ်ႁိုဝ်လႃႇ ၾႆးၾႃႉၼႆႉၼႆ ဢဝ်သၢႆၾႆးၸီႉသႂ်ႇၼိူဝ်ႉသူၸဝ်ႈတႄႉလႄႈ ပေႃးသူၸဝ်ႈၶႂ်ႈႁူႉဝႃႈ မၢႆၾူင်းၼႆႉ ပေႃးမၼ်းၺႃးၾႆးၾႃႉ မၼ်းပဵၼ်ႁိုဝ်ၶႃႈၼႆ မၼ်းငၢႆႈငၢႆႈၵူၺ်းၼႃႇ ငၢႆႈငၢႆႈၵူၺ်း။ ဢဝ်သဵၼ်ႈၾႆးၾႃႉဢိတ်းၼိုင်ႈ ၸိမ်ႉႁႂ်ႈတီႈပၢႆမိုဝ်းတႄႉလႄႈ ၼၼ်ႉၼႃႇ သူၸဝ်ႈၽႅတ်ႈၵႂႃႇၵမ်းလဵဝ် ၼၼ်ႉၼႃႇ ပိူၼ်ႈႁွင်ႉဝႃႈၾႆးၾႃႉ။ မၢႆၽူင်းၼႆႉ ႁဵတ်းသင်လႄႈ မၼ်းမႃးၵဵဝ်ႇၶွင်ႈၵပ်းၵူၼ်းႁဝ်းၼႆၼႆႉ ၵွပ်ႈပိူဝ်ႈဝႃႈ ပေႃးပိူၼ်ႈၵေႃႉလႂ်ၵေႃႉသိုပ်ႇၽူင်းမႃးၼႆၼႆႉ ၾႆးမၼ်းၸပ်းၵၼ်ၶႃႈ။ ပေႃးၾႆးၸပ်းၵၼ်ယဝ်ႉၼႆ မၼ်းသွတ်ႉ ပေႃးသွတ်ႉၼႆ တေသၼ်ႇႁႃႉ မၢႆၽူင်းႁဝ်းၼႆႉ တေသၼ်ႇ ပုတ်း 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 ၼႆ။ ၵူၺ်းၵႃႈ မၢင်ၵေႃႉ ဢမ်ႇပၼ်သၼ်ႇ ႁၢမ်ႈႁႂ်ႈသဵင်မေႃ တိင်း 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 ၼႆ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၾႆးၾႃႉသွတ်ႉယဝ်ႉ။ ပေႃးသွတ်ႉယဝ်ႉၼႆ ႁဝ်းၶႃႈ ႁႄႇလူဝ်ႇၼႆ သဵင်ႁဝ်းၶႃႈၼႆႉ ဝႆးၼႃႇ သူင်ႇၶိုၼ်ႈၵႂႃႇတီႈၵျူဝ်ႇတူႉ လုၵ်ႉတီႈၵျူဝ်ႇတူႉ ၶိုၼ်းသူင်ႇၵႂႃႇတီႈၵေႃႉၼၼ်ႉႁႂ်ႈၼႆ ၼႂ်းဝိၼႃးထီးလဵဝ်ၵၼ်ၼႆႉ ၼႂ်းမိၼိတ်ႉလဵဝ်ၵၼ်ၼႆႉ သမ်ႉပေႃးသူင်ႇၶိုၼ်ႈ သူင်ႇၵႂႃႇ သူင်ႇၶိုၼ်ႈ သူင်ႇၵႂႃႇၼႆ ပေႃးႁဝ်းၶႃႈလၢတ်ႈၵၼ်ၼႆ သူၸဝ်ႈယူႇတီႈၼၼ်ႈ သမ်ႉပေႃးယိၼ်းၼႃႇ။ ဢၼ်ၼႆႉၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပၼ်ၽွၼ်းလီ။ တူဝ်ၼပ်ႉတၢင်ႇတီႈၼႆႉ မၼ်းပၼ်ၽွၼ်းလီၵူၼ်းႁဝ်း ပေႃးဝႃႈမၼ်းလႆႈၸႂ်ႉၾႆးၾႃႉၼႃႇ။ တူဝ်ၼပ်ႉတၢင်ႇတီႈၼႆႉ မၼ်းဢမ်ႇမီးၽွၼ်းတေႃႇၸီးဝိတ်ႉၵူၼ်းႁဝ်းၵႃႈႁိုဝ်။ မၼ်းလႆႈ လႆႈယူႇ တႄႇဝႃႈမၼ်းလႆႈတဵမ်ပၢၵ်ႇ ၸိူင်ႉၼင်ႇထၢတ်ႈဢၼ်ၸႂ်ႉၾႆးၾႃႉၼႃႇ။ ပေႃးတၢင်ႇမဵဝ်းၼႆႉ မၼ်းမီးၽွၼ်းႁၢႆႉသေတႃႉၵေႃႈ ၽွၼ်းႁၢႆႉတႄႉ ဢမ်ႇပေႃးႁႅင်း။ ၶႃႈတေလၢတ်ႈၼႄဝႃႈ ၼမ်ႇပၢတ်ႈႁိူၼ်းၼႆၵႃႈ။ ပေႃးဝႃႈၼမ်ႇပၢတ်ႈႁိူၼ်းၼႆႉ ႁဝ်းယူႇၼႂ်းႁိူၼ်းၼႆႉ ၵဝ်ႈၵေႃႉ 10 ၵေႃႉ ႁဝ်းယူႇၸွမ်းၵၼ်မူတ်းဢႃႇၼႃႇ။ သင်ဝႃႈမၢႆႁိူၼ်းႁဝ်းၼၼ်ႉ ဢမ်ႇပေႃးလီ ပေႃးၼႆၸိုင် မၼ်းၵေႃႈ မၼ်းၸိုဝ်ႈၾႆးၾႃႉႁၼ်ႉၼႃႇ။ မၼ်းတေမီးၽွၼ်းႁၢႆႉဢိတ်း မွၵ်ႈၵႃႈ ပေႃးမၼ်းလီၵေႃႈ တေတိူဝ်ႉၶိုၵ်ႉၼမ်ႉၸႂ်ဢိတ်းၼႃႇ။ ပေႃးပဵၼ်ဝႃႈ တူဝ်ၼပ်ႉဢမ်ႇလီၼႆၵေႃႈ တေတိူဝ်ႉၶိုၵ်ႉဢိတ်းဢိတ်းၼႃႇ။ မၼ်းႁၢဝ်ႈႁႅင်း။ ၵူၺ်းၵႃႈ မၢႆၽူင်းၼႆႉသမ်ႉ မၼ်းၸႂ်ႉၾႆးၾႃႉၶႃႈ။ ပေႃးၸႂ်ႉၾႆးၾႃႉၵေႃႈ မၼ်းၵေႃႈပၼ်ၽွၼ်းလီ လႄႈ ပၼ်ၽွၼ်းႁၢႆႉၼႃႇ။ ပေႃးမၼ်းလီၵေႃႈ ပၼ်ၽွၼ်းႁၢႆႉ၊ ပေႃးမၼ်းဢမ်ႇလီၵေႃႈ ပၼ်ၽွၼ်းၸႃႉ ပၼ်ၽွၼ်းႁၢႆႉၵမ်းလဵဝ်။ ပေႃးမၼ်းလီ မၼ်းၵေႃႈတေပၼ်ၽွၼ်းလီၵမ်းလဵဝ် ႁဵတ်းၼႆၶႃႈ မၢႆၽူင်း။ ဢၼ်လၢတ်ႈမိူၼ်ၸိူင်ႉ ၵႂႃႇႁဵတ်း ၵႂႃႇသိုဝ်ႉ မိူၼ်ၸိူင်ႉလုင်းသြႃႇလၢတ်ႈၼၼ်ႉလႄႈ သူၸဝ်ႈၵႂႃႇသိုဝ်ႉ ပေႃးၶႂ်ႈလႆႈဢၼ်လီၼႆ ၵႂႃႇသိုဝ်ႉ 1551၊ 2442၊ 3663၊ 4664၊ 5665၊ 9669၊ 7887၊ 4554၊ 2882 ၸိူဝ်းၼႆႉ ၵႂႃႇသိုဝ်ႉၸိူဝ်းၼႆႉၸႂ်ႉ။ ပေႃးၸိူဝ်းၼႆႉ သူၸဝ်ႈမီးငိုၼ်းၶၢတ်ႇမိုဝ်း ငိုၼ်းၼႆႉ မႃးလၢႆၽၢႆႇလၢႆတၢင်း ယဝ်ႉၵေႃႈ ငိုၼ်းတေဢမ်ႇၶၢတ်ႇၼႃႇ၊ မၼ်းတေ ငိုၼ်းႁဝ်းတေဢမ်ႇလုတ်ႈ၊ မၼ်းတေမီးတႃႇသေႇ မီးၸႂ်ႉမီးသွႆတႃႇသေႇ။ တေမီးၼမ်ႁႃႉ ဢမ်ႇမီးၼမ်၊ တေလူၺ်းႁႃႉ တေမၢၵ်ႈမီးႁႃႉ ဢမ်ႇမၢၵ်ႈမီး ဢၼ်ဝႃႈၼၼ်ႉ မၼ်းယူႇတီႈၼမ်ႉၵတ်ႉသူၸဝ်ႈ၊ မၼ်းယူႇတီႈၼမ်ႉၵတ်ႉၵူၼ်းႁဝ်း။ ၵူၼ်းႁဝ်းမီးတၢင်းၶတ်းၸႂ်ၵႃႈႁိုဝ်။ မၢင်ၵေႃႉၼႆႉ ပဵၼ်ၵူၼ်းလုၵ်ႉလႃႈ ပဵၼ်ၵူၼ်းၶီႈၶၢၼ်ႉ ပေႃးၸိူင်ႉၼႆတႄႉ ၸႂ်ႉမၢႆၽူင်းလီၵေႃႈ မၼ်းပၼ်ၽွၼ်းလီလူး၊ ပေႃးဝႃႈၶၢၼ်ႉႁဵတ်းၵၢၼ်လူး။ ၶၢဝ်းယၢမ်းႁဵတ်းၵၢၼ်ၼႆႉ ပိူၼ်ႈလုၵ်ႉတင်ႈတႄႇ 5 မူင်း 5 မူင်း ပိူၼ်ႈပေႃးလုၵ်ႉၵၼ်ၼေႃႈ။ ပေႃးပိူၼ်ႈလုၵ်ႉၸဝ်ႉ ၵေႃႉၼၼ်ႉႁဵတ်းၵၢၼ်လႆႈၼမ်ၼၼ်ႉၼႃႇ လႆႈငိုၼ်းၼမ်။ ၵူၼ်းဢၼ်လုၵ်ႉလႃႈလူး ပေႃးလုၵ်ႉလႃႈၼႆႉ သင်ဝႃႈလုၵ်ႉ 8 မူင်းလူး လၢင်ႉၼႃႈထႅင်ႈႁေ ၵိၼ်ၶဝ်ႈထႅင်ႈႁေ ပေႃး 10 မူင်း ၼွင်ႉၵေႃႈ ၵႂႃႇႁဵတ်းၵၢၼ် ၶၢဝ်းယၢမ်းၵေႃႈ ပွတ်းလူင်းၵႂႃႇ တၢင်းမၢၵ်ႈမီးမၼ်း ႁိုဝ်ၶိုတ်းပိူၼ်ႈလႆႈ။ ၵူၼ်းႁဝ်းၶႃႈၼႆႉ လူဝ်ႇမီးတၢင်းၶတ်းၸႂ်၊ ၵေႃႉလႂ်ႁဵတ်းၼမ်လိူဝ်ပိူၼ်ႈ ၵေႃႉၼၼ်ႉတေလႆႈၼမ်လိူဝ်ပိူၼ်ႈ၊ ၵေႃႉလႂ်ႁဵတ်းလႆႈၶၢဝ်းယၢဝ်း ၵေႃႉၼၼ်ႉတေမီးၶၢဝ်းယၢမ်းႁႃလႆႈငိုၼ်း ၶၢဝ်းယၢဝ်းလႄႈ ႁႃလႆႈငိုၼ်းၼမ်လိူဝ်ပိူၼ်ႈ။ ၵၢၼ်ႁႃငိုၼ်းၵေႃႈ လူဝ်ႇတူၺ်းဢၼ်ပိူၼ်ႈႁဵတ်းၵၢၼ်ၼမ်လိူဝ်ႁဝ်းၼၼ်ႉၼႃႇ ပေႃးၶႂ်ႈမီးငိုၼ်း။ ပေႃးႁဝ်းၵႂႃႇတူၺ်းၵူၼ်းဢၼ်ႁဵတ်းၵၢၼ်ၵႄႇၼႆ ႁဝ်းတေပဵၼ်ၵူၼ်းၶီႈၶၢၼ်ႉၼႃႇ၊ ႁဝ်းတေဢမ်ႇမီးတၢင်းၶတ်းၸႂ်။ ႁဝ်းလူဝ်ႇၵႂႃႇတူၺ်းၵူၼ်းဢၼ်ႁဵတ်းၵၢၼ်ၼမ်လိူဝ်ႁဝ်း။ လုၵ်ႉၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉၵေႃႈႁဵတ်းၵၢၼ်၊ ပေႃးလုၵ်ႉၸဝ်ႉၼႆႉ ပၢႆးဝူၼ်ႉၵေႃႈလီ ဢွၵ်းဢေႃၵေႃႈလီ ၺၢၼ်ႇၵေႃႈလီ ဝူၼ်ႉလႆႈၼမ် ၸဵၼ်းၸႃးလႆႈလီ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ လူဝ်ႇလုၵ်ႉၸဝ်ႉၸဝ်ႉ။ ပေႃးလုၵ်ႉၸဝ်ႉၼႆႉ ႁဵတ်းၵၢၼ်လႆႈၼမ် ႁဵတ်းၵၢၼ်ယဝ်ႉၼမ်ၼႃႇ။ ပေႃးဝႃႈ ၶႂ်ႈၸႂ်ႉမၢႆၽူင်းဢၼ်လီလီၵေႃႈ တီႈလုင်းသြႃႇလၢတ်ႈၼႄၼၼ်ႉၼႃႇ သိုဝ်ႉၸိူင်ႉၼၼ်ၼႃႇ ၼႃႇ ၵႂႃႇသိုဝ်ႉၸိူင်ႉၼၼ်ၼႃႇ ၵႂႃႇသိုဝ်ႉႁႂ်ႈလႆႈ။ ပေႃးဝႃႈ ၽၵ်းတူၼႆႉ ဢၼ်လဵဝ် ၽၵ်းတူဢၼ်တီႈသွင်တူဝ်တၢင်းလင်သုတ်းၼႆႉ ဢၼ်လီလိူဝ်ပိူၼ်ႈၼၼ်ႉ မီးယူႇ 10 ၵူႈ။ သွင်တူဝ်တၢင်းလင်သုတ်းၼၼ်ႉ လီလိူဝ်ပိူၼ်ႈ။ သွင်တူဝ်တၢင်းလင်သုတ်းၼႆႉ ပွင်းလႆႈလီလိူဝ်ပိူၼ်ႈၸမ်ႉ။ 15 51၊ 24 42၊ 36 63၊ 46 64၊ 56 65၊ 95 59၊ 45 54 ၸိူဝ်းၼႆႉၼႆႉ ပဵၼ်တူဝ်ၼပ်ႉဝႆႉတီႈတၢင်းလင်သုတ်း လႄႈၵေႃႈ ၶႅမ်ႉတႄႉတႄႉ။ တေလၢတ်ႈၼႄဢထိပ်ႉပွင်ႇ တေလၢတ်ႈၼႄဢထိပ်ႉပဵင်းဝႃႈ ပေႃးၽႂ်ဝႆႉမႅၼ်ႈတီႈၼႃႇ ပေႃးဝႃႈတူဝ် 15 51 ယူႇတၢင်းလင်သုတ်း ပေႃးၼႆၸိုင် ၵူၼ်းၵေႃႉၼၼ်ႉ ပဵၼ်ၵူၼ်းၸႂ်လီၶႃႈဢေႃႈ။ ပဵၼ်ၵူၼ်းၸႂ်လီ မီးၶုၼ်ႇၼထမ်း မီးၶုၼ်ႇၼထမ်း မီးၸႂ်တြႃးၶႃႈ မီးၸႂ်တြႃး ၸႂ်တြႃးမၢၼ်ႇမႅၼ်ႈ တြႃးၽဵင်ႇပဵင်း ၸႂ်ၽႃႇၵၢင်ဝၢင်းၶိုင်ႈၼႃႇ။ ပေႃးဝႃႈမီး 15 51 ယူႇတၢင်းလင်သုတ်း လႆႈႁပ်ႉတၢင်းၸွႆႈထႅမ် ၵူၼ်းတင်းလၢႆၵေႃႈႁၵ်ႉၼႅၼ်ႈ ၽႂ်ၵေႃႈၶႂ်ႈၸွႆႈ ယွၼ်းတၢင်းၸွႆႈထႅမ်ပိူၼ်ႈၵေႃႈလႆႈ ပိူၼ်ႈၵေႃႈတိုၼ်းၸွႆႈ ၵူၼ်းလူင်ၵေႃႈတိုၼ်းၸွႆႈ ပိူၼ်ႈၵေႃႈဝႆႉၸႂ်ဝၢင်းၸႂ်ၼႃႇ။ ၵူၼ်းဝႆႉၸႂ်မီးၵူႈၽၢႆႇၵူႈတၢင်းၼႃႇ။ ၼၼ်ႉၼႃႇ 15။ ပေႃးဝႃႈဝႆႉ 24 42 ပေႃးၼႆတႄႉ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ ပဵၼ်ၵူၼ်းလႆႈငိုၼ်းငၢႆႈ မဵတ်ႉတႃႇလီ ဢၸုၼ်းလီ။ ပေႃးဝႃႈ 2 တင်း 4 ပွင်းၵၼ်လႆႈတူဝ် 6 တူဝ် 6 ၼႆႉၶိုဝ်းပဵၼ်တူဝ်ငိုၼ်းၶႃႈ။ တူဝ် 6 ၼႆႉပဵၼ်တူဝ်ငိုၼ်း။ 24 42 ဝႆႉတၢင်းလင်ၼႆႉ ၵပ်းသိုပ်ႇပိူၼ်ႈၵေႃႈမေႃၼႃႇ လၢတ်ႈတေႃႇပိူၼ်ႈၵေႃႈမေႃၼႃႇ ငိုၼ်းၶမ်းၵေႃႈလီၼႃႇ လႆႈလီၼႃႇ မဵတ်ႉတႃႇၵေႃႈလီၼႃႇ 42 24။ ပေႃးဢဝ် 36 63 ဝႆႉတၢင်းလင်သုတ်း ပေႃးၼႆၸိုင် ပဵၼ်ၵူၼ်းမီးမဵတ်ႉတႃႇႁႅင်း ဢၸုၼ်းလီ မဵတ်ႉတႃႇလီ တၢင်းလၢတ်ႈတၢင်းႁဵတ်း ၶႅမ်ႉၼႃႇ လႆႈငိုၼ်းၵေႃႈငၢႆႈ ၵူၼ်းၸွႆႈၵေႃႈၼမ် ၵူၼ်းႁၵ်ႉၵေႃႈၼမ် ဝႆးၵေႃႈဝႆးၼႃႇ။ ပေႃးဢဝ် 45 54 ဝႆႉတၢင်းလင်ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ မၢၵ်ႈမီးယွၼ်ႉတၢင်းႁူႉ မၢၵ်ႈမီးယွၼ်ႉပိင်ႇၺႃႇ မၢၵ်ႈမီးယွၼ်ႉတၢင်းလၵ်းလႅမ်။ ပေႃးဢဝ် 95 59 ဝႆႉတၢင်းလင် ပဵၼ်ၵူၼ်းသထေးၸႂ်လီၼႆဝႃႈ သထေးၸႂ်လီ သထေး ပဵၼ်သထေး ဢမ်ႇၶီႈထီႇ ပဵၼ်သထေး ၵျိူၵ်ႈလူႇၵျိူၵ်ႈတၢၼ်း ၵျိူၵ်ႈႁႃတြႃး ၵျိူၵ်ႈလွင်ႈဢၼ်ထွတ်ႈဢၼ်မျၢတ်ႈၼႆႉၵႃႈၼႃႇ ၵျိူၵ်ႈလွင်ႈလီ ၶဝ်ႈႁႃလွင်ႈလီ ၵျိူၵ်ႈလွင်ႈလီ ၸၢင်ႈၸွႆႈထႅမ်ပိူၼ်ႈ ၵျိူၵ်ႈၸွႆႈထႅမ်ပိူၼ်ႈ ၸိူင်ႉၼႆ။ ပေႃးဢဝ် 46 64 ဝႆႉ ၵေႃႈတေပဵၼ်ၵူၼ်းဢၼ်မီးပရိယႄႇမႃႇယႃႇ လွင်ႈမဵတ်ႉတႃႇဢၸုၼ်း လွင်ႈလၢတ်ႈ လွင်ႈၵပ်းသိုပ်ႇ လွင်ႈၵျေႃႇၸႂ်သိူဝ်းၸႂ် ၸိူင်ႉၼႆ မေႃၼႃႇ ၼႃႇ။ ပေႃးဢဝ် 46 ဝႆႉတၢင်းလင်ၶႃႈၼႃႇ။ ပေႃးၼၼ်ၵေႃႈ တူဝ်ၼပ်ႉဢၼ်လီလိူဝ်ပိူၼ်ႈတႄႉ တူဝ် 15 51၊ 24 42၊ 36 63၊ 45 54၊ 95 59၊ 46 64 ၼႃႇ၊ 56 65။ ဢၼ်ၶဝ်ၵျိူၵ်ႈတႄႉတႄႉဝႃႈဝႃႈၼႆႉ 65 56 ၼႆႉ ႁဵတ်းသင်လႄႈ ၶဝ်ၵျိူၵ်ႈၼႆ 6 တင်း 5 5 တင်း 6 ပေႃးပွင်းၵၼ်လႆႈ 11 ၼႃႇ။ ပေႃး 11 ပဵၼ်တူဝ်ၼိုင်ႈတင်းသွင်တူဝ်၊ 1 တေႃႇ 1 ၶိုၼ်းပွင်းၵၼ်လႆႈတူဝ်သွင်ၼႃႇ ပဵၼ်တူဝ်ၵူႈၼႃႇ ပဵၼ်တူဝ်ၵူႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႃႈတူဝ်လႂ်ၵေႃႈ ဢထိပ်ႉပႄႇလီၵူႈတူဝ်လႄႈ ၶဝ်ၵျိူၵ်ႈၼႃႇ။ တူဝ် 5 မၼ်ႈၵိုမ်းၼႃႇ၊ တူဝ် 5 မၼ်ႈၵိုမ်း ပဵၼ်ထၢတ်ႈလိၼ် မၼ်ႈၵိုမ်း မၼ်ႈၶူင်း။ တူဝ် 6 ပဵၼ်ငိုၼ်း ပဵၼ်တၢင်းၵျေႃႇၸႂ်သိူဝ်းၸႂ် တူဝ် 6 ၼႆႉ။ တူဝ် 1 ပဵၼ်ထီႉၼိုင်ႈ ပဵၼ်တႃဝၼ်း၊ တူဝ် 2 ပဵၼ်မဵတ်ႉတႃႇ ပဵၼ်တၢင်းႁၵ်ႉ ပဵၼ်လွင်ႈဢၼ်တွင်းၸႃးတွင်းၵိုမ်း လွင်ႈငိုၼ်းလီ မဵတ်ႉတႃႇလီ ယဝ်ႉၵေႃႈလီႁၵ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၵျိူၵ်ႈၼႃႇ 56 65 ၼႆႉ ၵူၼ်းၵျိူၵ်ႈၼမ်ၼႃႇ ၵူၼ်းၵျိူၵ်ႈၼမ်။ ဢၼ်ၼႆႉ ပေႃးဢဝ်ဝႆႉတၢင်းလင်သုတ်းၼႃႇ မီးသြႃႇၵေႃႉၼိုင်ႈဝႃႈ သြႃႇႁဝ်းၵေႃႈဝႃႈ ပေႃးၽႂ်မီး 56 65 ယူႇၼႂ်းမၢႆၽူင်းၼႆႉ မၼ်းဢမ်ႇၽၢၼ်ယဝ်ႉ မၼ်းဝႃႈၸိူင်ႉၼၼ်ၼႃႇ။ မၼ်းဢမ်ႇၽၢၼ်ယဝ်ႉၼႆဝႃႈ မၼ်းပူၼ်ႉတၢင်းၽၢၼ်ယဝ်ႉ ဝႃႈၼႆၸိုင်။ ႁႅင်းလႅင်း ႁေႃးလီ ထိုင်ၶၼၢတ်ႇၼၼ်ႉၼႆ။ ပေႃးဝႃႈ 5665 ၼႆႉ ပဵၼ်ၵူၼ်းဝူၼ်ႉၸၼ်ႉသုင်ၶႃႈ။ တၢင်းဝူၼ်ႉ တၢင်းႁဵတ်း တၢင်းလၢတ်ႈၼႆႉ မၼ်းၵႂႃႇပၢၼ်ၵၢင်ၼႃႇ ၵႂႃႇပၢၼ်ၵၢင် မၼ်းလူင်းတႅမ်ႇၵႂႃႇ မၼ်းၵႂႃႇပၢၼ်ၵၢင် ႁႂ်ႈၵဝ်ၶိုၼ်ႈတၢင်းၼိူဝ်ၵူၺ်း။ တႆးၵေႃႉ ဢၼ်ပိူၼ်ႈမႃးၸူးမၼ်းၵေႃႈ ပဵၼ်ၵူၼ်းထၢၼ်ႈၵၢင် ၶိုၼ်ႈတၢင်းၼိူဝ်ၵူၺ်း။ ၵူၼ်းမလုပ်ႉတုပ်ႉတပ်ႉၼႃႇ ၵူၼ်းမလုပ်ႉတုပ်ႉတပ်ႉၼႆႉ တႄႉ မႃးႁဵတ်းၵေႃႉယဝ်ႉ တိုၼ်းမႃးႁဵတ်းၵေႃႉမၼ်းယဝ်ႉၼႃႇ။ ပေႃးၵူၼ်းမလုပ်ႉတုပ်ႉတပ်ႉ ဢၼ်ဝႃႈၼၼ်ႉ ၵႂၢမ်းဢၼ်ဝႃႈ ၵႂၢမ်းႁဝ်းဝႃႈ မလုပ်ႉတုပ်ႉတပ်ႉၼႆႉ ၵူၼ်းမၢင်ၵေႃႉၵေႃႈ ပိူၼ်ႈၸႂ်ႉၶေႃႈၵႂၢမ်းဝႃႈ ဢမ်ႇႁူဝ်ဢမ်ႇႁၢင် ၸိူင်ႉၼၼ်ၵေႃႈဝႃႈ ၵူၼ်းၸိူင်ႉၼၼ်ၼႆႉ ၶဝ်မႃးႁဵတ်းၵေႃႉႁဝ်းလႄႈ ပေႃးဝႃႈႁဝ်းမီး 5665 ၼႆဝႃႈ ယူႇယူႇ ၶဝ်တေၽၢတ်ႇႁဝ်းၵႂႃႇ ၵွပ်ႈပိူဝ်ႈဝႃႈ ဢသၢၵ်ႈႁဝ်းဢမ်ႇတၢၼ်ႇၵၼ်ၼႃႇ ၶဝ်ဝႃႈၸိူင်ႉၼၼ် ဢသၢၵ်ႈႁဝ်းဢမ်ႇတၢၼ်ႇၵၼ်ၼႃႇ။ ပေႃးၸိူင်ႉၼၼ်ၵေႃႈ ပေႃးၸႂ်ႉတူဝ်ၼပ်ႉ 5665 ၼႆႉ ပွင်ႇဝႃႈ ပဵၼ်ၵူၼ်းထၢၼ်ႈၵၢင် လႆႈဝႃႈပဵၼ်တူဝ်ၼပ်ႉ ဢၼ်ၵူၼ်းတင်းၼမ်တင်းလၢႆ ၵျိူၵ်ႈတႄႉတႄႉၼႃႇ 56 ဢၼ်ၼၼ်ႉၵေႃႈ 65။ ဢၼ်ဝႆႉတၢင်းလင်သုတ်းၼႆႉ မီးၵႃႈၼႆႉဢႃႈ။ ပေႃးဝႃႈ ပေႃးထၢမ်ဝႃႈ ဝႆႉတၢင်းလင်သုတ်း ဢၼ်လႂ်လီလိူဝ်ပိူၼ်ႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ တႃႇတေပဵၼ်ၵူၼ်းမီးၼႆႉ ၵူၼ်းၼႆႉ မၼ်းယူႇတီႈတူဝ်ႁဝ်းၼႆႉဢေႃႈ။ တူဝ်ႁဝ်းလူဝ်ႇပဵၼ်ၵူၼ်းမီးတၢင်းၶတ်းၸႂ် မီးသတိပၺ်ႇၺႃႇ ႁႃတၢင်းႁူႉ ဢၵျၢင်ႉၵေႃႈလူဝ်ႇလီ တၢင်းႁဵတ်းၵေႃႈလူဝ်ႇလီ တၢင်းလၢတ်ႈၵေႃႈလူဝ်ႇလီ ၼမ်ႉၸႂ်ၵေႃႈလူဝ်ႇလီ ပိင်ႇၺႃႇၵေႃႈလူဝ်ႇလီ။ ယဝ်ႉၵေႃႈ မၢႆၽူင်းဢၼ်တင်း 10 တူဝ် 11 တူဝ်ၼႆႉၵေႃႈ မၼ်းၸႂ်ႈဝႃႈတူၺ်းသွင်တူဝ်ၵူၺ်း၊ လူဝ်ႇတူၺ်းၵႂႃႇၵူႈတူဝ်ၵူႈတူဝ်ၼႃႇ၊ တူၺ်းၵႂႃႇၵူႈတူဝ်ၵူႈတူဝ်။ တူဝ်ငိုၼ်းၼႆႉ မၼ်းမီးထႅင်ႈၼမ်ၼႃႇ၊ တူဝ်ငိုၼ်းၼႆႉ 7887 ၼႆႉၵေႃႈ ငိုၼ်းၼမ်ၵျႃႉၼႃႇ၊ 7887 7447 ၸိူဝ်းၼႆႉၼႃႇ ငိုၼ်းၼမ်။ မၼ်း တႄႇဝႃႈ မၼ်းလူဝ်ႇဝႆႉမႅၼ်ႈတီႈမၼ်းၼႃႇ၊ လူဝ်ႇဝႆႉမႅၼ်ႈတီႈမၼ်း။ ပေႃးဢမ်ႇမႅၼ်ႈတီႈမၼ်းၵေႃႈ ပေႃးတမ်းဢမ်ႇမႅၼ်ႈတီႈၵေႃႈ တေ မၼ်းၵႂႃႇတၢင်းၼႃႈ။ မၼ်းမိူၼ်ၸိူင်ႉပိူၼ်ႈဢဝ်မၢၵ်ႇလေႃႉ မၢၵ်ႇလေႃႉဢၼ်လႂ်လူဝ်ႇဝႆႉတၢင်းၼႃႈ မၼ်းတေလဵၵ်ႉဢိတ်း၊ မၢၵ်ႇလေႃႉဢၼ်လႂ်လူဝ်ႇဝႆႉတၢင်းလင် မၼ်းတေယႂ်ႇဢိတ်း ၸိူင်ႉၼႆၵႃႈၼႃႇ။ မၢၵ်ႇလေႃႉတၢင်းၼႃႈၵေႃႈ လူဝ်ႇႁူႉဝႃႈ ဢၼ်ၼႆႉသႂ်ႇတၢင်းၼႃႈ၊ မၢၵ်ႇလေႃႉတၢင်းလင် ဢၼ်လႂ်လူဝ်ႇဝႆႉတၢင်းလင်ၵေႃႈ ၶိုဝ်းလူဝ်ႇသႂ်ႇတၢင်းလင် မၼ်းႁူႉၸိူင်ႉၼၼ်။ 0801581292 ဢၼ်ၼၼ်ႉလီၶႃႈ။ ပေႃးဝႃႈ 81 ၵေႃႈ ပိူၼ်ႈၸႂ်ႉၶႃႈၼေႃႈ၊ 12 ၵေႃႈ ပိူၼ်ႈၸႂ်ႉၶႃႈ။ 0992575668 ဢၼ်ၼၼ်ႉလီၶႃႈ လီဢႃႈ။ 0945619919 6 ဢၼ်ၼႆႉလီတႄႉတႄႉၶႃႈၼႆႉ။ 0815895879 ဢၼ်ၼႆႉမီး 81 ပေႃးမီး 81 ၼႆ ပိူၼ်ႈၸႂ်ႉ။ 0943056022 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ ၸိူင်ႉၼႆ ႁႃမႂ်ႇၶႃႈ။ 0634263511 ဢၼ်ၼႆႉလႆႈၶႃႈ။ ဢေႃႈ ၸႂ်ႉလႆႈ ၸႂ်ႉလီၵႄႈ။ 094432580 ဢၼ်ၼႆႉ ဢမ်ႇၸႂ်ႈၶႃႈ ႁႃမႂ်ႇၼေႃႈ။ 0958878838 ဢၼ်ၼႆႉလီၶႃႈ လီတႄႉတႄႉ။ 094832659 ဢၼ်ၼႆႉၵေႃႈလီၶႃႈ။ 0948299856 ဢၼ်ၼႆႉၵေႃႈလီၶႃႈ။ 0822641749 ဢၼ်ၼႆႉၵေႃႈလီၶႃႈ။ 0826532589 ဢၼ်ၼႆႉၵေႃႈလီၶႃႈ။ 0948325659 ဢၼ်ၼႆႉလီၶႃႈ။ လီတႄႉတႄႉၶႃႈၼႃႈ။ 0955878838 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၸႄႈၵွင်ႈဢေႃႈၶႃႈၼႃႈ မူတ်းယဝ်ႉၶႃႈ။ ၶိုၼ်းလၢတ်ႈထႅင်ႈဢၼ်ၼိုင်ႈ တူဝ်ၼပ်ႉ ဢၼ်လူဝ်ႇဝႄႈၼႃႈ ဢၼ်လူဝ်ႇဝႄႈ လူဝ်ႇလႆႈဝႄႈၼၼ်ႉ မီးႁူၵ်းတူဝ် ၸဵတ်းတူဝ်ၼႃႈ။ ပေႃးၽႂ်တေၵႂႃႇသိုဝ်ႉ ႁႂ်ႈဝႄႈၼႃႈ ႁႂ်ႈဝႄႈ 12 13 18 27 37 67 ၼႆဝႄႈ။ ယဝ်ႉၵေႃႈ သုၼ် ႁႂ်ႈမီးတူဝ်လဵဝ်ၵူၺ်းၼႃႈ။ ပေႃးဝႃႈ ၶႂ်ႈလႆႈၸိူင်ႉႁိုဝ် ဢၼ်လီၼႆ 15 51 လီတႄႉတႄႉ၊ 36 63 လီတႄႉတႄႉ၊ 46 64 လီတႄႉတႄႉ၊ 56 65 လီတႄႉတႄႉ၊ 96 69 လီတႄႉတႄႉ၊ 95 59 လီတႄႉတႄႉ၊ ယဝ်ႉၵေႃႈ 78 87 ၼႃႈ။ ၸိူဝ်းၼႆႉပဵၼ်တူဝ်ၼပ်ႉလီၶႃႈၼႃႈ။ ၵႂႃႇသိုဝ်ႉၸႂ်ႉ လီတႄႉတႄႉၶႃႈ။ မႂ်ႇသုင်ၶႃႈ။ ပေႃးဝႃႈ မိူဝ်ႈဝႃးမိူဝ်ႈသိုၼ်း ပီႈၼွင်ႉၼမ် ၶႃႈၵေႃႈဢမ်ႇတၼ်း ၼႂ်းၼႆႉၵေႃႈ ၶႃႈတူဝ်တၼ်းၵေႃႈ မႃးဢုပ်ႇလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ဢေႃႈ။ တူၺ်းပၼ်မၢႆၽူင်း ယဝ်ႉၵေႃႈ ဢဝ်ၼႂ်းလေႃးၵၼီႇတိ မႃးလၢတ်ႈၼႄဢိတ်းၼိုင်ႈဝႃႈ လၢႆးသွၼ်လုၵ်ႈလၢင်း ႁႂ်ႈလုၵ်ႈလၢင်းႁဝ်း ၵႂႃႇဝၼ်းမိူဝ်းၼႃႈၼႆႉ ၸႂ်ၵူဝ် ၸႂ်ဢၢႆ ဢမ်ႇႁတ်းႁၢၼ် ဢၼ်ဝႃႈၼၼ်ႉ ယႃႇပေႁႂ်ႈမီး။ ႁဝ်းလူဝ်ႇမေႃသွၼ်လုၵ်ႈလၢင်းႁဝ်းၼႆႉၵႂႃႇၼႃႈ၊ ယႃႇပေတဵၵ်းတဵင်ၶဝ်၊ ယႃႇပေဢဝ်လွင်ႈဢၼ်ႁဝ်းၵဵၵ်ႈၼၼ်ႉ ယဵတ်ႈသႂ်ႇၵေႃႉႁူဝ်ၶဝ်၊ ယႃႇပေတဵၵ်းတဵင်ၶဝ်။ ဢမဵဝ်းၶဝ်ဢမ်ႇၵဵၵ်ႈ ယႃႇပေၸႂ်ႉႁဵတ်းၼၼ်ႉၼႃႇ၊ ၵေႃႈဝႃႈၶဝ်ဢမ်ႇၵဵၵ်ႈလူးၼႃႇ။ ႁဝ်းတေလႆႈႁၼ်ဝႃႈ မိူဝ်းၼႃႈၼႆႉ ၵၢပ်ႈပၢၼ်မႂ်ႇ တၢင်းႁူႉမႂ်ႇ ၵၢပ်ႈပၢၼ်မႂ်ႇ ၵူႈပၢႆးပၢႆး ဢၼ်ၶဝ်ႈမႃးၼႂ်းၵၢပ်ႈပၢၼ်မႂ်ႇၼႆႉ ႁဝ်းၶႃႈတေလႆႈလဵပ်ႈႁဵၼ်းၵႂႃႇၸွမ်းၵၼ်၊ ႁဝ်းၶႃႈတေလႆႈႁဵၼ်းႁူႉၵႂႃႇၸွမ်းၵၼ်၊ ႁဝ်းၶႃႈတေလႆႈယူႇသဝ်းၵႂႃႇၸွမ်းၵၼ် ၼႂ်းၵၢပ်ႈပၢၼ်မႂ်ႇ။ ႁႂ်ႈႁဝ်းၶႃႈလႆႈမီးၵူၼ်းၵျႃႉမႃးၼမ်ၼမ်၊ မီးလႅတ်းယဝ်ႉလႅတ်းထႅင်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ မိူၼ်ၸိူင်ႉၼႆ မိူင်းပိူၼ်ႈၼၼ်ႉၵႃႈၼႃႇ၊ ပိူၼ်ႈၼႆႉ ပိူၼ်ႈၶိုၼ်ႈယႂ်ႇဢႃႉ၊ မိူင်းပိူၼ်ႈၼႆႉ ပိူၼ်ႈၽတ်ႉထၼႃး တင်ႈတႄႇလုၵ်ႈဢွၼ်ႇၼႃႇ ၶိုၼ်ႈမႃး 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 တေႃႇထိုင်ၵူၼ်းလူင်ၼႆႉ ပိူၼ်ႈလႆႈၽတ်ႉထၼႃး ၶႅမ်ႉၼႆဢႃႉ။ ႁဝ်းၶႃႈၸမ်ႉလူဝ်ႇၽတ်ႉထၼႃးမိူင်းႁဝ်း ႁႂ်ႈမိူင်းႁဝ်းၵျေႃႇ ႁႂ်ႈမိူင်းႁဝ်းၵတ်းယဵၼ် ႁႂ်ႈမိူင်းႁဝ်းၶိုၼ်ႈယႂ်ႇ။ ႁဝ်းၵေႃႈလူဝ်ႇၽတ်ႉထၼႃးၵူၼ်းႁဝ်း၊ ႁဝ်းလူဝ်ႇႁဵတ်းႁႂ်ႈၵူၼ်းႁဝ်း ႁႂ်ႈမီးတၢင်းႁူႉ ႁႂ်ႈမီးပိင်ႇၺႃႇ ႁႂ်ႈၶိုတ်းၵၢပ်ႈၼႃႇ ႁႂ်ႈလီသေဢွၼ်တွၼ်းသေၵဝ်ႇၼၼ်ႉၵႃႈၼႃႇ။ ၽွမ်ႉၵၼ်ဢဝ်လွင်ႈဢၼ်မႂ်ႇ မႃးတႅၼ်းဢၼ်ၵဝ်ႇ လႅၵ်ႈလၢႆႈ ပၢႆးဝူၼ်ႉၵဝ်ႇ ၸႂ်ႉတိုဝ်းပၢႆးဝူၼ်ႉမႂ်ႇ။ မဵဝ်းလႂ်လီ ဢဝ်မႃးၸႂ်ႉ၊ မဵဝ်းလႂ်ၸွႆႈႁဝ်းလႆႈ ဢဝ်မႃးၸႂ်ႉ၊ မဵဝ်းလႂ်ပၼ်ၽွၼ်းလီႁဝ်း ဢဝ်မႃးၸႂ်ႉ၊ မဵဝ်းလႂ်ႁဵတ်းႁႂ်ႈႁဝ်းမီးတၢင်းၶိုၼ်ႈယႂ်ႇလိူဝ်ၵဝ်ႇ မီးလွင်ႈလီလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ ႁဝ်းၵေႃႈဢဝ်မႃးၸႂ်ႉ။ ႁဝ်းလူဝ်ႇယူႇယဝ်ႉၵေႃႈ ထတ်းသၢင်တူၺ်း လဵပ်ႈႁဵၼ်းတူၺ်း ဢၼ်ပိူၼ်ႈႁဵတ်းႁိုဝ်လႄႈ ပိူၼ်ႈၶိုၼ်ႈယႂ်ႇ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁႂ်ႈႁူႉ။ ပေႃးႁူႉၼႆ ႁဝ်းၸၢင်ႈယိူင်ႈပိူၼ်ႈ လႄႈဢဝ်မႃးၸႂ်ႉပဵၼ်ၽွၼ်းလီႁဝ်း။ ပိူၼ်ႈပဵၼ်သထေး ပိူၼ်ႈၵေႃႈပဵၼ်ၵူၼ်းၵူၺ်း၊ ပိူၼ်ႈပဵၼ်ၵူၼ်းမီး ပိူၼ်ႈၵေႃႈပဵၼ်ၵူၼ်းၵူၺ်း၊ ပိူၼ်ႈႁဵတ်းပိင်ႇၺႃႇဢွၵ်ႇမႃး မဵဝ်းၼၼ်ႉမဵဝ်းၼႆႉ ပိူၼ်ႈၵေႃႈပဵၼ်ၵူၼ်းၵူၺ်း။ ၵူၼ်းၵူႈၵေႃႉ ႁဵတ်းမိူၼ်ၸိူင်ႉဝႃႈ ၼမ်ႉၼႆႉ ဢမ်ႇပႆႇတဵမ်တဝ်ႈၼႃႇ၊ ႁဝ်းၸၢင်ႈဢဝ်မႃးသႂ်ႇထႅင်ႈပိင်ႇၺႃႇႁဝ်းတိၵ်းတိၵ်း။ ပေႃးႁဝ်းလၢတ်ႈဝႃႈ ႁဝ်းႁူႉယဝ်ႉ ႁဝ်းမေႃယဝ်ႉၼႆ ႁဝ်းတေဢမ်ႇလႆႈပိင်ႇၺႃႇထႅင်ႈယဝ်ႉ။ ႁဝ်းလူဝ်ႇဝႃႈ ဢမ်ႇပႆႇႁူႉၶႃႈ ပႆႇမေႃၶႃႈ။ ပေႃးႁဝ်းဝႃႈၸိူင်ႉၼႆ ႁဝ်းတေလႆႈပိင်ႇၺႃႇတိၵ်းတိၵ်း။ ပိင်ႇၺႃႇဢၼ်ဝႃႈၼၼ်ႉ ႁဝ်းလူဝ်ႇႁႃယူႇၵူႈဝၼ်းၼႃႇ၊ လိၵ်ႈၵေႃႈ ႁဝ်းလူဝ်ႇဢၢၼ်ႇၵူႈဝၼ်း၊ ၶၢဝ်ႇၵေႃႈ ႁဝ်းလူဝ်ႇတူၺ်းၵူႈဝၼ်းၼႃႇ။ ၵၢၼ်ထတ်းသၢင်ႁဝ်းၵေႃႈ လူဝ်ႇမီးၵူႈဝၼ်း၊ ႁဵတ်းၼႆၵူႈဝၼ်း ၵူႈဝၼ်း ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်ၼႃႇ။ ဢၼ်လႂ်တီႈဢမ်ႇလီ ႁဝ်းၵေႃႈပႅတ်ႈသေ၊ မဵဝ်းလႂ်တီႈႁဝ်းယၢမ်ႈၽိတ်းမႃး ႁဝ်းၵေႃႈလိုမ်းပႅတ်ႈသေ၊ ႁဝ်းယႃႇပေဝူၼ်ႉၶိုၼ်းယဝ်ႉ။ ဢၼ်ပိူၼ်ႈႁဵတ်းႁဝ်းၸဵပ်း ပေႃးႁဝ်းဝူၼ်ႉတႃႇတေတွပ်ႇတႅၼ်းမၼ်း ၵႄႈၶႅၼ်ႉမၼ်းတိၵ်းတိၵ်းၼႆ ၸႂ်ႁဝ်းတေပဵၼ်တေႃးသ။ ပေႃးၸႂ်ႁဝ်းမီးတေႃးသ ႁဝ်းတေဢမ်ႇမီးသတိပိင်ႇၺႃႇ။ ပေႃးၸႂ်ႁဝ်းၶၢဝ်သႂ် သတိပိင်ႇၺႃႇတေၵိူတ်ႇမႃးၼႂ်းတူဝ်ႁဝ်း။ ပေႃးႁဝ်းၶႂ်ႈမီးပိင်ႇၺႃႇ ပေႃးႁဝ်းၶႂ်ႈမီးတၢင်းႁူႉ ႁဝ်းလူဝ်ႇဝႆႉႁႂ်ႈၸႂ်ႁဝ်းၼႆႉ သၢင်ႈသၢင်ႈလၢင်ႇလၢင်ႇၼႃႇ။ ပေႃးၸႂ်ႁဝ်းတိုၵ်ႉၸႂ်လမ်ၼိူဝ်ပိူၼ်ႈ ၶႂ်ႈၵႄႈၶႅၼ်ႉပိူၼ်ႈ ၶႂ်ႈတဵၵ်းတဵင်ပိူၼ်ႈ ဢမ်ႇၸႂ်ႈ ၶႂ်ႈတွပ်ႇတႅၼ်းပိူၼ်ႈၶိုၼ်းၼမ်ၼမ်ပိူၼ်ႈၼႆ ႁူႉတႄႉ ႁဝ်းလူဝ်ႇတွပ်ႇတႅၼ်းၼေႃႈ ဢၼ်လူဝ်ႇတွပ်ႇတႅၼ်းတႄႉ ၵူၺ်းၵႃႈ ႁဝ်းလူဝ်ႇႁႃလၢႆးမၼ်း ဢဝ်လၢႆးတီႈဢမ်ႇၸႂ်လမ် ႁႂ်ႈၵေႃႈတွပ်ႇတႅၼ်း ႁႂ်ႈပေႉလႆႈၵႂႃႇ။ ၼႆႉပိူၼ်ႈႁွင်ႉဝႃႈပိင်ႇၺႃႇ ဢဝ်ပိင်ႇၺႃႇပေႉမၼ်း ႁဵတ်းၸိူင်ႉၼႆၵႃႈ ႁဝ်းလူဝ်ႇႁႃၸိူင်ႉၼၼ်ၼႃႇ။ ပေႃးႁဝ်းမီးသတိ ပေႃးႁဝ်းမီးသမႃႇထိ ပေႃးႁဝ်းမီးၸႂ်ၼိမ် ၸႂ်လီ တၢင်းဝူၼ်ႉဢၼ်လီတေၵိူတ်ႇမႃး ပေႃႇမႃးၼႂ်းၸႂ်ႁဝ်းတိၵ်းတိၵ်း။ ႁဝ်းလူဝ်ႇဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်ၵျေႃႇၵျေႃႇၼႃႇ။ ပေႃးဝႆႉၸႂ်ၵျေႃႇ တူဝ်ၵျေႃႇ ၸႂ်ၼုမ်ႇ ၸႂ်ၼုမ်ႇတူဝ်ၵျေႃႇၼႃႇ ၸႂ်ပျေႃႇတူဝ်ၼုမ်ႇ ဝႆႉၸႂ်ၵျေႃႇၵျေႃႇၼႃႇ ဝႆႉၸႂ်ၵျေႃႇၵျေႃႇ မေႃဝႆႉၸႂ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸိူင်ႉၼႆ။ ဢုပဵၵ်ႉၶႃႇၼႆႉ ပွႆႇဝၢင်းၼႃႇ ပွႆႇဝၢင်း။ မဵတ်ႉတႃႇၼႆႉၵေႃႈ လွင်ႈႁၵ်ႉ၊ ၵရုၼႃႇၼႆႉ လွင်ႈဢဵတ်းလူ၊ မုတိတႃႇၼႆႉ မေႃႁူမ်ၸူမ်းၼႃႇ ၸိူင်ႉၼႆ။ မႂ်ႇသုင်ၶႃႈၼေႃႈ။ ၵွႆႈႁူပ်ႉၵၼ်ထႅင်ႈၶႃႈ။ ဢေႃႈ မီးပီႈၼွင်ႉမႃးပႂ်ႉဝႆႉၶႃႈ။ ၶႃႈႁဝ်း ၸင်ႇၵွႆႈမႃးဢုပ်ႇၵၼ်ထႅင်ႈ တင်းပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။